မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈတေဢဝ်လွင်ႈ လွၵ်းလၢႆး ပိူင်ၵိၼ် ၵႃႇၽီႇ ပေႃးၵိၼ်မႅၼ်ႈမဵဝ်းမၼ်း တေလႆႈၽွၼ်းလီ ၵဝ်ႈမဵဝ်း။ ၽွၼ်းလီမၼ်း တေပၼ်ၵဝ်ႈမဵဝ်း။ လၢႆးၵိၼ်ၵႃႇၽီႇ ႁႂ်ႈလႆႈၽွၼ်းလီ။ ပေႃးဝႃႈႁဝ်းၵိၼ်ဢႃႁၢၼ် လွင်ႈတွင်ႉယဝ်ႉ ႁဝ်းၵေႃႈၵိၼ်ၵႃႇၽီႇ ၼိုင်ႈၵွၵ်း။ ႁဝ်းၶႃႈၵိၼ်ၵႃႇၽီႇၼိုင်ႈၵွၵ်း။ ပေႃးဝႃႈၵိၼ်ၶဝ်ႈယဝ်ႉ ၵိၼ်ၵႃႇၽီႇၼိုင်ႈၵွၵ်းၼႆၵေႃႈလႆႈ။ ပေႃးဢမ်ႇၼၼ်ၵေႃႈ ၵိၼ်ၶဝ်ႈၼူမ်ပၢင်း ၵိၼ်ပေႃႇမူင်ႉ ၵိၼ်ၶဝ်ႈမုၼ်း။ ပေႃးၵိၼ်ယဝ်ႉၵေႃႈ ၵိၼ်ၵႃႇၽီႇၵွၵ်းၼိုင်ႈ ႁဵတ်းၸိူင်ႉၼႆၶႃႈၼႃႈ။ ၽွၼ်းလီမၼ်းတေလႆႈၵဝ်ႈမဵဝ်း။ ၵႃႇၽီႇၼႆႉ ၵႃႇၽီႇၸိူဝ်းၼႆႉၶႃႈ ၵႃႇၽီႇၼႆႉ ၵူၼ်းၼႂ်းၵမ်ႇၽႃႇၼႆႉ ပိူၼ်ႈၵိၼ်ၼမ်လိူဝ်ပိူၼ်ႈ။ ၵူၼ်းဢၼ်ၽုၵ်ႇၵႃႇၽီႇၼႆႉ မီး 79 မိူင်းဝႃႈ၊ 79 မိူင်း မိူင်းဢၼ်ၽုၵ်ႇၵႃႇၽီႇၼႆႉ ပိူၼ်ႈၽုၵ်ႇ 79 မိူင်း။ ယဝ်ႉၵေႃႈ မိူင်းၽႂ်ၵေႃႈယဝ်ႉ ၵိၼ်ၼမ်လိူဝ်ပိူၼ်ႈ၊ ပဵၼ်တၢင်းၵိၼ် ဢၼ်ၵိၼ်ၼမ်လိူဝ်ပိူၼ်ႈ ၵူႈမိူင်းမိူင်း။ ယဝ်ႉၵေႃႈ ၵူၼ်းသိုၵ်း ပိူၼ်ႈၵေႃႈဢဝ်ထုၵ်ႇပၼ်ၵၼ်၊ ၼႂ်းသိုၵ်းလၢႆမိူင်း ပိူၼ်ႈၵေႃႈဢဝ်ထုၵ်ႇပၼ်ၵၼ်၊ မိူၼ်ၼင်ႇမိူင်းထႆးၵေႃႈ ပိူၼ်ႈထုၵ်ႇပၼ်၊ ၵူၼ်းသိုၵ်းၵေႃႈ ၶဝ်ထုၵ်ႇပၼ်ၵၼ်။ ပေႃးဝႃႈ ၵိၼ်ၶဝ်ႈယဝ်ႉၼႆ ၵိၼ်ၵႃႇၽီႇၵွၵ်းၼိုင်ႈ။ ၵႃႇၽီႇၼႆႉ ၵိၼ်ၵႃႈၼႆႉၵူၺ်းၶႃႈ။ ယဝ်ႉၵေႃႈ ၸေႃႉၵေႃႈ ဢဝ်ၸေႃႉလဵၵ်ႉလဵၵ်ႉၸိူင်ႉၼႆၵူၺ်း၊ ၸေႃႉၵေႃႈ ဢဝ်ၸေႃႉလဵၵ်ႉလဵၵ်ႉၸိူင်ႉၼႆ။ ၵိၼ်ၵႃႇၽီႇ 1 ဝၼ်း ၼိုင်ႈၸေႃႉ။ ပေႃးၵိၼ်ၶဝ်ႈယဝ်ႉ ၵိၼ်ၵူႈဝၼ်း။ ၶႃႈၵေႃႈၵိၼ်ယူႇ၊ ၶႃႈၵေႃႈၵိၼ်မႃးႁိုင်ဢႃႈ။ ၵိၼ်ၵႃႇၽီႇ ပေႃးၵၢင်ၼႂ် ပေႃးၵိၼ်ၶဝ်ႈၼႂ်ယဝ်ႉ ၵိၼ်ၼိုင်ႈၸေႃႉ။ ၽွၼ်းလီမၼ်းတေမီးၵဝ်ႈမဵဝ်းၼႃႈ။ ၶႃႈတႅမ်ႈဝႆႉ ၽွၼ်းလီမၼ်းၵဝ်ႈမဵဝ်း။ ၵႃႇၽီႇၼႆႉ ယႃႇပေသႂ်ႇၼူမ်း၊ ယႃႇပေသႂ်ႇၵိူဝ်ဝၢၼ်၊ ယႃႇပေသႂ်ႇၶရိမ်း၊ ႁႂ်ႈၵိၼ်ၵႃႇၽီႇ ဢမ်ႇလေႃးသင် ၵႃႇၽီႇလမ်ၶႃႈ။ ႁႂ်ႈၵိၼ်ၵႃႇၽီႇလမ်ၼၼ်ႉၼႃႇ ပဵၼ်ဢီႈယႃ ၵဝ်ႈမဵဝ်း။ ၽွၼ်းလီ ၵႃႇၽီႇၼႆႉ ၼႂ်းမိူင်းၵမ်ႇၽႃႇၼႆႉ ၽၢႆႇထတ်းသၢင်ၶဝ်၊ ၽၢႆႇသြႃႇဝုၼ်ႇၶဝ်၊ ၽၢႆႇမေႃယႃၶဝ်၊ ၽၢႆႇပၢႆးယူႇလီၶဝ် ပိူၼ်ႈၵေႃႈၵိၼ်ၵူႈၵေႃႉ။ ယဝ်ႉၵေႃႈ ပိူၼ်ႈဢဝ်ၵႂႃႇထတ်းသၢင်တူၺ်းဝႃႈ ၽွၼ်းလီမၼ်း မီးဢီႈသင်လၢႆလၢႆ၊ ၽွၼ်းႁၢႆႉမၼ်း မီးဢီႈသင်လၢႆလၢႆၼႆ ပိူၼ်ႈဢဝ်ၵႂႃႇထတ်းသၢင်တူၺ်း လႆႈႁၼ်ဝႃႈ မီးၽွၼ်းလီ ဝီႇတႃႇမိၼ်ႇ တေႃႇတူဝ်ၵူၼ်းႁဝ်း ၼမ်တႄႉၼမ်ဝႃႈ ဢမ်ႇမီးၽွၼ်းႁၢႆႉၼႃႇ၊ ဢမ်ႇမီးၽေးတေႃႇၵူၼ်းႁဝ်း။ ၵႃႇၽီႇလမ် ၶေႃႈထီႉၼိုင်ႈ ႁဵတ်းႁႂ်ႈပဵၼ်ၸဵပ်းဢၼ်လိူတ်ႈဢွၵ်ႇၼႂ်းသဵၼ်ႈလိူတ်ႈ၊ ဢမ်ႇၼၼ်ၵေႃႈ သဵၼ်ႈလိူတ်ႈၸဵပ်း၊ သဵၼ်ႈလိူတ်ႈၸမ်ႉ၊ သဵၼ်ႈလိူတ်ႈတႅၵ်ႇၼႂ်းဢွၵ်းဢေႃ၊ သဵၼ်ႈလိူတ်ႈတိပ်ႇ၊ သဵၼ်ႈလိူတ်ႈတၼ် ၼႂ်းဢွၵ်းဢေႃၼၼ်ႉ တၵ်းႁၢႆ တၵ်းႁၢႆ ႁၢႆတႄႉတႄႉၶႃႈ။ သင်ဝႃႈ ၵူၼ်းၵေႃႉလႂ်ၵိၼ်ၵႃႇၽီႇလမ် 1 ဝၼ်း ၼိုင်ႈပွၵ်ႈ ၵိၼ်ၵႃႇၽီႇလမ် မိူၼ်ၸိူင်ႉလုင်းသြႃႇႁဵတ်းၼႆႉ ၵိၼ်ၵႃႈၼႆႉၶႃႈၼႃႇ 1 ဝၼ်း 1 ဝၼ်းၵိၼ်ၼိုင်ႈဢိတ်း ၼိုင်ႈဢိတ်း ၵိၼ်ၼိုင်ႈၸေႃႉ 1 ဝၼ်းၵိၼ်ၼိုင်ႈၸေႃႉ။ ဢၼ်ၼႆႉ မိူဝ်ႈၵႆႈလုင်းသြႃႇၵိၼ်ၵႂႃႇၶမ်ႈၽွင်ႈဢႃႉ မၼ်းၵေႃႈၼမ်လိူဝ်ၼႆႉဢိတ်းၼႃႇ။ လုင်းသြႃႇၵိၼ်ဢႃႉ ၼႆႉၵိုတ်းဝႆႉၶိုင်ႈ ဢဝ်ဝႃႈၼႆၵေႃႈ ၵိၼ်ၼိုင်ႈၸေႃႉ ၵိၼ် 1 ဝၼ်းၼိုင်ႈၸေႃႉ ၵိၼ်ၵၢင်ၼႂ်ၸဝ်ႉၸဝ်ႉ။ ပေႃးဝႃႈၵိၼ်ဢႃႁၢၼ်လွင်ႈတွင်ႉယဝ်ႉ ၵိၼ်ၶဝ်ႈယဝ်ႉ ၵိၼ်ၶဝ်ႈၼူမ်ယဝ်ႉ ၵိၼ်ၶဝ်ႈမုၼ်းယဝ်ႉ ၵိၼ်တၢင်းၵိၼ်ယဝ်ႉၵေႃႈ ၼွၵ်ႈၽေႃႇၵႃႇၽီႇလမ်သေ ၵိၼ်ၼိုင်ႈဝၼ်းၼိုင်ႈၸေႃႉ ပဵၼ်ဢီႈယႃလီ ၵဝ်ႈမဵဝ်းၼႃႇ ပဵၼ်ဢီႈယႃလီၵဝ်ႈမဵဝ်း။ ၶေႃႈထီႉၼိုင်ႈ တၢင်းပဵၼ် ဢွၵ်းဢေႃၸဵပ်း ၵွၵ်းႁူဝ်ၸဵပ်း သဵၼ်ႈလိူတ်ႈတိပ်ႇ သဵၼ်ႈလိူတ်ႈတၼ် သဵၼ်ႈလိူတ်ႈတႅၵ်ႇ သဵၼ်ႈလိူတ်ႈဢွၵ်းဢေႃၸဵပ်း ၸိူဝ်းၼႆႉ ႁၢႆၶႃႈယဝ်ႉ။ ပေႃးၵူၼ်းႁဝ်းဝူၼ်ႉၼမ် ဢမ်ႇၼၼ်ၵေႃႈတိူဝ်ႉၸႂ် ဢမ်ႇၼၼ်ၵေႃႈၸဵပ်းၸႂ် ဢမ်ႇၼၼ်ၵေႃႈတေႃးသဢွၵ်ႇႁႅင်းၼႃႇ မၢင်ၵေႃႉ ပဵၼ်ၵွၵ်းႁူဝ်ၸဵပ်း ပဵၼ်ၵွၵ်းႁူဝ်ၸဵပ်းၶိုၼ်ႈမႃးၼၼ်ႉ ပွင်ႇဝႃႈ သဵၼ်ႈလိူတ်ႈၼႂ်းၵွၵ်းႁူဝ်ၸဝ်ႈၵဝ်ႇ မၼ်းတိပ်ႇ မၼ်းတၼ် မၼ်းၸတ်း မၼ်းတႅၵ်ႇ မၼ်းလိူတ်ႈ ၼႆယဝ်ႉ။ ပေႃးဝႃႈပဵၼ်ၸိူင်ႉၼၼ် ႁႂ်ႈၵိၼ်ပၼ်ၵႃႇၽီႇၵမ်းလဵဝ်တႃႉ။ သင်ဝႃႈၵိၼ်ယူႇ ၵူႈဝၼ်းၵူႈဝၼ်းတႄႉ ယေႃးၵႃႇ သဵၼ်ႈလိူတ်ႈတႅၵ်ႇ သဵၼ်ႈလိူတ်ႈတိပ်ႇ သဵၼ်ႈလိူတ်ႈတၼ် သဵၼ်ႈလိူတ်ႈၸဵပ်း ဢွၵ်းဢေႃၼၼ်ႉ မၼ်းပဵၼ်ၶႃႈ။ သင်ဝႃႈပဵၼ်ၵေႃႈႁၢႆယူႇ၊ သင်ဝႃႈဢမ်ႇပႆႇပဵၼ်ၵေႃႈ မၼ်းတိုၼ်းပဵၼ်ၶႃႈ။ ပေႃးၵိၼ်ၼိုင်ႈဝၼ်းၼိုင်ႈၸေႃႉၼႃႇ ၵိၼ်ၵႃႇၽီႇလမ် ၼိုင်ႈဝၼ်းၼိုင်ႈၸေႃႉ ယႃႇပေလေႃးသင် ယႃႇပေသႂ်ႇၵိူဝ် ယႃႇပေသႂ်ႇၼမ်ႉၼူမ်း ယႃႇပေသႂ်ႇၶရိမ်း ႁႂ်ႈၵိၼ်ၵႃႇၽီႇလမ် ၵႃႇၽီႇလမ် ၵႃႇၽီႇလမ်လမ်မဵဝ်းလဵဝ်ၶႃႈၼႃႇ။ ၼွၵ်ႈၼမ်ႉမႆႈႁႂ်ႈၵိၼ်ၶႃႈ။ တႆးႁဝ်းၶႃႈလူဝ်ႇၵိၼ်ၼေႃႈ တႆးႁဝ်းၶႃႈ ဝၢၼ်ႈၶႃႈၼႆႉ တီႈၶႃႈၵိူတ်ႇၼႆႉၼႃႇ ပိူၼ်ႈၽုၵ်ႇၵႃႇၽီႇၼမ်ၼႃႇ ၼႃႇ ပိူၼ်ႈၽုၵ်ႇၵႃႇၽီႇၼမ်ၼႃႇ။ သူၼ်ၵႃႇၽီႇၼႆႉလီၼႃႇ တီႈသူၼ်ၶႃႈ တီႈႁိူၼ်းၶႃႈယူႇၼႆႉ တီႈမိူင်းၶႃႈယူႇၼႆႉ သူၼ်ၵႃႇၽီႇလီၼႃႇ ၼႃႇ။ ၶေႃႈထီႉၼိုင်ႈၼႆႉ သဵၼ်ႈလိူတ်ႈတိပ်ႇ သဵၼ်ႈလိူတ်ႈတႅၵ်ႇ သဵၼ်ႈလိူတ်ႈတၼ် ၼႂ်းဢွၵ်းဢေႃ ဢမ်ႇပဵၼ် ပေႃးပဵၼ်ၵေႃႈႁၢႆ။ ၶေႃႈထီႉသွင် ဢမ်ႇၸပ်းယေႃးၵႃႇငၢႆႈငၢႆႈ ဢမ်ႇၸပ်းယေႃးၵႃႇငၢႆႈငၢႆႈ ယေႃးၵႃႇ ယေႃးၵႃႇၼႆႉ ဢမ်ႇၸပ်းငၢႆႈငၢႆႈၼၼ်ႉၵႃႈၼႃႇ။ ဢၼ်ၼႆႉတႄႉ ဝူၼ်ႉဢဝ်ႁင်းၵူၺ်းလႃႈ။ ပေႃးႁဝ်းၵိၼ်ၼႆႉ မၼ်းဢမ်ႇလႃႈလီၸပ်းႁဝ်းၼၼ်ႉၵႃႈ ယေႃးၵႃႇၼႆႉၼေႃႈ။ ဢမ်ႇလႃႈလီၸပ်း ဢမ်ႇၸပ်းငၢႆႈငၢႆႈ ဝႃႈၼႆဝႃႈ။ ၶေႃႈထီႉသွင် ဢမ်ႇၸပ်းယေႃးၵႃႇငၢႆႈငၢႆႈ ယေႃးၵႃႇဢၼ်ၸၢင်ႈၸပ်းၵၼ်ၼၼ်ႉ မၼ်းဢမ်ႇၸပ်းငၢႆႈငၢႆႈၶႃႈ။ ၶေႃႈထီႉသၢမ် ဢမ်ႇပဵၼ်တၢႆၽၢၵ်ႇၼႃႇ။ ၶေႃႈထီႉသၢမ်ၼႆႉ ဢမ်ႇပဵၼ်တၢႆၽၢၵ်ႇ။ ယေႃးၵႃႇတၢႆၽၢၵ်ႇၼႆႉ မၼ်းတႄႇမႃးတီႈဢွၵ်းဢေႃ ပေႃးသဵၼ်ႈလိူတ်ႈၼႂ်းဢွၵ်းဢေႃတႅၵ်ႇၼႆၵေႃႈ ပဵၼ်တၢႆၽၢၵ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၵိၼ်ၵႃႇၽီႇ ဢမ်ႇပဵၼ်တၢႆၽၢၵ်ႇၼႃႇ။ ၶေႃႈထီႉသီႇ ဢမ်ႇပဵၼ် ယဵဝ်ႈဝၢၼ် ယဵဝ်ႈၸဵမ်း လိူတ်ႈဝၢၼ် လိူတ်ႈၸဵမ်း ယဵဝ်ႈဝၢၼ် ယဵဝ်ႈၸဵမ်း ဢမ်ႇပဵၼ်ၶႃႈၼႃႇ ဢမ်ႇပဵၼ် တိုၼ်းဢမ်ႇပဵၼ်။ ဢၼ်ၼႆႉ ၽၢႆႇမေႃယႃ ၽၢႆႇမေႃယႃ ၽၢႆႇပၢႆးယူႇလီပိူၼ်ႈ ထတ်းသၢင် ထတ်းသၢင် ၼႂ်းမိူင်းၵမ်ႇၽႃႇ ၼႂ်းလုမ်ႈၾႃႉပိူၼ်ႈ ႁဵတ်းဢွၵ်ႇမႃးပဵၼ် ၶေႃႈမုၼ်း ၶႃႈၵေႃႈဢဝ်မႃးတေႃႇတႆႇၶႆႈၼႄ ၽူႈထွမ်ႇငိၼ်းႁဝ်းၶဝ်။ သီႇ ဢမ်ႇပဵၼ်ယဵဝ်ႈၸဵမ်း ဢမ်ႇပဵၼ်ယဵဝ်ႈဝၢၼ်။ ၶေႃႈထီႉႁႃႈ ၶေႃႈထီႉႁႃႈ ၼၢၼ်းထဝ်ႈ ပေႃးၵိၼ်ၼႆ ၼၢၼ်းထဝ်ႈ ၼၢၼ်းထဝ်ႈ ၼၢၼ်းၵႄႇ ယဝ်ႉၵေႃႈ ပေႃးၵိၼ်ၵႃႇၽီႇယဝ်ႉ ႁႂ်ႈလႆႈ ၵမ်းၵမ်းၵိၼ်ၼမ်ႉ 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 ၵႆႉၵႆႉၵိၼ်ပၼ်ၼမ်ႉ ၵႆႉၵႆႉၵိၼ်ပၼ်ၼမ်ႉ ၼမ်ၼမ်ၸွမ်း တေႁဵတ်းၸွႆႈႁႂ်ႈထၢႆႇငၢႆႈ ၽၢႆႇလူင်ငၢႆႈ ၽၢႆႇလူင်ထၢႆႇငၢႆႈ သဵင်ႈၵႃႈ ၼၢၼ်းထဝ်ႈ ၼၢၼ်းၵႄႇ ၼမ်ႉၼၵ်းတူဝ်ၵေႃႈတေယွမ်းလူင်း ယွမ်းၵေႃႈတေယွမ်းလူင်း ၵွပ်ႈပိူဝ်ႈၶႆမၼ်းဢွၵ်ႇၵႂႃႇၸွမ်း ၵၢၼ်ထၢႆႇၽၢႆလူင်ၼၼ်ႉ။ ပေႃးၵူၼ်းၵိၼ်ၵႃႇၽီႇယဝ်ႉ ၵိၼ်ၼမ်ႉၸွမ်း ၵႆႉၵႆႉ သိုပ်ႇၵိၼ်ၼမ်ႉၸွမ်းၵႂႃႇတိၵ်းတိၵ်း ႁဵတ်းၼၼ်ၸိုင် ၵူၼ်းၵေႃႉၼၼ်ႉ ၼမ်ႉၼၵ်းတေယွမ်း ထၢႆႇငၢႆႈ လႄႈ တေယွမ်း ပီးၵေႃႈဢမ်ႇပီး ၶႆမၼ်းၵေႃႈတေႁၢႆ ၼမ်ႉၼၵ်းၵေႃႈတေယွမ်းလူင်း ၼႆၶႃႈ။ ၶေႃႈထီႉႁႃႈ။ ၶေႃႈထီႉႁူၵ်း ၶေႃႈထီႉႁူၵ်း ယေႃးၵႃႇ လူင်လူင် လိုမ်းလိုမ်း ၼႃႇ လိုမ်းၼႃႈလိုမ်းလင် ဢၼ်ဝႃႈၼၼ်ႉ ဢမ်ႇပဵၼ်ဝႃႈ ၶီႈလူင်ၶီႈလိုမ်း လူင်လူင်လိုမ်းလိုမ်း ဢၼ်ၼႆႉ တိုၼ်းဢမ်ႇပဵၼ်ၶႃႈ။ ပေႃးၵိၼ်ၵႃႇၽီႇၼႆႉ ဢမ်ႇပဵၼ်ၶႃႈၼေႃႈ။ ၶေႃႈထီႉႁူၵ်း။ ၶေႃႈထီႉၸဵတ်း ၵူၼ်းၵိၼ်ၵႃႇၽီႇ ၵူႈဝၼ်းၵူႈဝၼ်း ၼိုင်ႈဝၼ်းၼိုင်ႈၸေႃႉၼၼ်ႉ ပီးဢူဝ်ႇထူဝ်ႇ ပုမ်ယွၼ်ႇတူဝ်ႈယူဝ်ႉ ၼမ်ႉၼၵ်း ၶႆမၼ်းတီႈပုမ်ၼမ် ၶႆမၼ်းတီႈတပ်းၼမ် ၸိူဝ်းၼၼ်ႉၵေႃႈ ႁၢႆၵႂႃႇၼႃႇ။ ယဝ်ႉၵေႃႈ ၵူၼ်းႁဝ်းၵေႃႈ လူဝ်ႇၵိၼ်တၢင်းၵိၼ်ယဝ်ႉ လူဝ်ႇဢွၵ်ႇႁႅင်း ဢွၵ်ႇႁိူဝ်ႇဢွၵ်ႇႁႅင်းပၼ် ၼိုင်ႈဝၼ်း 30 မိၼိတ်ႉ။ ယဝ်ႉၵေႃႈ ၵူၼ်းႁဝ်း ယႃႇပေၵိၼ်ၵိူဝ်ဝၢၼ် ယႃႇပေၵိၼ်ဢၼ်ၸီႇဢၼ်ၶူဝ်ႈ ၸိူဝ်းၼႆႉ ႁဵတ်းၸွမ်းၼႃႇ။ ၼႂ်းၶေႃႈထီႉၸဵတ်း တေလႆႈဢမ်ႇပီး ၼမ်ႉၼၵ်းတေလူတ်းၼႃႇ။ ၶေႃႈထီႉၸဵတ်း ယင်းလၢတ်ႈပႃးဝႃႈ ပေႃးၵိၼ်ၵႃႇၽီႇၼႆႉ ပဵၼ်ၵူၼ်းပၢႆးဝူၼ်ႉလီ ဢွၵ်းဢေႃလီ ၺၢၼ်ႇလီ ပၢႆးဝူၼ်ႉလႅတ်း ၺၢၼ်ႇလႅတ်း ပိင်ႇၺႃႇလႅတ်း။ ဢၼ်မၼ်းပဵၼ်မႃး ပၢႆးဝူၼ်ႉလႅတ်း ဢွၵ်းဢေႃလႅတ်း ၺၢၼ်ႇလႅတ်းၼၼ်ႉ မၼ်းပဵၼ်ဢၢႆႁွမ်ၵႃႇၽီႇၼၼ်ႉယဝ်ႉ။ ပေႃးဝႃႈ ၽေႃႇၵႃႇၽီႇယဝ်ႉ ဢၢႆႁွမ်မၼ်းဢွၵ်ႇမႃးၼႆၸိုင် ႁႂ်ႈၼူမ်ဢၢႆႁွမ်ၵႃႇၽီႇၼၼ်ႉ။ ပေႃးၼူမ်ဢၢႆႁွမ်ၵႃႇၽီႇၼၼ်ႉ ပဵၼ်ဢီႈယႃ ဢႃႇၵႃႇတသေ ပဵၼ်ဢီႈယႃ ဢႃႇၵႃႇသၼႆယဝ်ႉ ပဵၼ်ဢီႈယႃလူမ်း ႁဵတ်းႁႂ်ႈ ဢွၵ်းဢေႃလီ ပၢႆးဝူၼ်ႉလႅတ်း ၺၢၼ်ႇလႅတ်း ၸႂ်လႅတ်း တၢင်းဝူၼ်ႉလႅတ်း ပဵၼ်ၵူၼ်းလႅတ်းသႅဝ်းမႃး။ ၵွပ်ႈၼၼ်လႄႈ မိူဝ်ႈတေၵိၼ်ၵႃႇၽီႇ ႁႂ်ႈၼူမ်ဢၢႆႁွမ် ပဵၼ်ဢီႈယႃ ဢႃႇၵႃႇသယဝ်ႉ ၸင်ႇၵွႆႈၵိၼ်ၼႃႇ။ ၶေႃႈထီႉၸဵတ်း။ ၶေႃႈထီႉပႅတ်ႇ မီးႁႅင်း မိူၼ်ၼင်ႇဝႃႈ သမႃႇထိ ႁဵတ်းၵၢၼ်ဢၼ်လႂ်ၵေႃႈ ပႃးၸႂ်ပႃးၶေႃး ပွင်ႇၸႅင်ႈလႅင်းၸႂ် တင်ႈၸႂ် တမ်းၸႂ်သေ ႁဵတ်းၵၢၼ်လွင်ႈၼၼ်ႉ လႆႈလီတႄႉတႄႉ ၼၼ်ႉ ၶေႃႈထီႉပႅတ်ႇ။ ၶေႃႈထီႉၵဝ်ႈ ၵူၼ်းၵိၼ်ၵႃႇၽီႇ တႃႇသေႇၼၼ်ႉ ၽိဝ်ၼင်ႁၢင်ႈလီ လႅတ်းသႅဝ်းဝႆႉတႃႇသေႇ။ ၶေႃႈထီႉၵဝ်ႈၼႆႉ ၽိဝ်ၼင်ႁၢင်ႈလီ ယဝ်ႉၵေႃႈ ပဵၼ်လႅတ်းသႅဝ်းဝႆႉတႃႇသေႇ။ ၼႂ်းၼၼ်ႉသေၵေႃႈ ၵႃႇၽီႇလမ် မီးၽွၼ်းလီ ယႃႇပေသႂ်ႇၼူမ်း ယႃႇပေသႂ်ႇၵိူဝ် ယႃႇပေသႂ်ႇၶိမ်းၼႃႇ ၸိူဝ်းၼႆႉ ယႃႇပေသႂ်ႇလႃးလႃး။ ယဝ်ႉၵေႃႈ ႁႂ်ႈလႆႈယွမ်းၵိၼ်ပၼ် ဢၼ်ၶူဝ်ႈဢၼ်ၸီႇ ၸိူဝ်းၼၼ်ႉၸွမ်းၼႃႇ တေလႆႈႁၼ်ၽွၼ်းလီမၼ်းၼႃႇၶႃႈၼေႃႈ။ မိူဝ်ႈၼႆႉ လၢတ်ႈလွင်ႈၵႃႇၽီႇၼႃႇ ၵိၼ်ၵႃႇၽီႇၵွၼ်ႇ။ ၵိၼ်ၵႃႇၽီႇ မိူဝ်ႈၼႆႉ လၢတ်ႈလွင်ႈၵႃႇၽီႇ ပၼ်ပေႃႈမႄႈပီႈၼွင်ႉၶဝ်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ၵိၼ်ၵႃႇၽီႇ ယဝ်ႉၵေႃႈ လႆႈၽွၼ်းလီ မိူၼ်ၼင်ႇၶႃႈမႃးတၢင်ႇလၢတ်ႈၼႆႉၶႃႈ။ မႂ်ႇသုင်ၶႃႈ။